ၶၢမ်ႇလေႃး တင်းၼၢင်းဢုပ်ႇပဵၼ် လႆႈႁၵ်ႉၵၼ်ယူႇၵေႃႈ ဢမ်ႇလႆႈယူႇၸမ်သေႁူမ်ႈၶၢင်ႈ မၼ်းၼၢင်းမွင်း သၢၼ်လေႃးယူႇၵူႈဝၼ်းၶမ်ႈ။ ၵွပ်ႈႁၵ်ႉၵၼ်ၼႃႇလႄႈ ယၢပ်ႇၵၢၼ်ယဵၼ်ၵေႃႈ တိုၵ်ႉပႂ်ႉမႄႈ လႆႈယိုၼ်ႈဢဝ် ၶၢမ်ႇဢဝ် ပွႆႇပၼ်ၶဵၼ်ၸူၵ်ႈမိုဝ်းပေႃႇလိူတ်ႇ ၸၢတ်ႈၼႆႉထိုၵ်ႈ ဢမ်ႇထိုၵ်ႈ ၶၢမ်ႇၸိူၵ်ႈၶိုၼ်းႁၵ်ႉမၼ်းၼၢင်းဝႆႉ ၼပ်ႉသိုင်ႇၵေႃႈ မိူၼ်ၸႂ် ၼိုင်ႈႁႃႈၶုၼ်သၢမ် တေပွၵ်ႈမႃး ပေႃးမႃးၸူး ၸင်ႇလႆႈသႃႇၸႂ်ၵမ်းၼိုင်ႈ။ ၵၢၼ်ပၢၼ်တၢင်းႁၵ်ႉၸၢႆးသၢၼ်လေႃး ၵၢၼ်ပၢၼ်တၢင်းႁၵ်ႉဢုပ်ႇပဵၼ်ၵေႃႉ ဢၼ်မီးသေဢိတ်းၶဝ်ၼႆႉ ပႄႉၵၢၼ်ၽၢႆႇၼေႃႈ။ ဢွၼ်သဝ်တွင်ႉလေႃးၵမ်မွၼ်ႇတီႈ ယူႇလူၺ်ႈတၢင်းႁၵ်ႉႁဝ်းသွင်ၵေႃႉ ယႃႇႁႂ်ႈတၢင်းႁၵ်ႉႁႃလႆႈထူပ်းမိူၼ်ၸိူင်ႉၼႆ။ လိူၼ်ပူၼ်ႉဝၼ်းသိုပ်ႇပီ ဢမ်ႇႁၼ်သၢၼ်လေႃးၼၢင်းလႆႈၶီႈ ႁႂ်ႈပႂ်ႉဝၼ်းတေႃႇၶမ်ႈ ဢမ်ႇႁၼ်ၽႂ်မႃးပၼ်ႁႅင်းၸႂ် လႆႈယုမ်ႇယႂ်ႇတေႃႇပိူၼ်ႈ လူၺ်ႈတႃယမ်ၼမ်ႉၵပ်းဢူၵ်းၸႂ် ဝူတ်ႈဢွၼ်ပၢၼ်ၵူၼ်းၼႆႉ ဢမ်ႇလိူဝ်လႆႈတိုၼ်းတေလႆႈတႅၼ်း ပၢႆလိူင်ႈသုတ်း ႁၵ်ႉတၢႆၽၢတ်ႇၵေႃႉတီႈ။ ၶိုၵ်ႉတွၼ်းပေႇၸႂ်ၶႃႈ။ ႁဝ်းၶႃႈ ဢွၼ်ၵၼ်ၵူတ်းႁူဝ်ၸႂ်မႃးပၼ်ၼမ်ၼမ် ႁႂ်ႈပဵၼ်ၵၢၼ်တိူဝ်းမိုဝ်းပၼ် MC သဵင်ဝၢၼ်ႁဝ်းၶႃႈ။ မႃးႁပ်ႉဢွၼ်ၼႃႈတီႈၼင်ႇၶိုၵ်ႉတွၼ်းၼႆၶႃႈ။ ဢူဝ်းႁူဝ်း သဵင်ၵေႃႈဝၢၼ်ၼႆၶႃႈၼႃႇ ထွမ်ႇယဝ်ႉၵေႃႈ ပေႃးဢမ်ႇၶႂ်ႈလပ်းၶႂ်ႈၼွၼ်းၼႃႇၶႃႈၼႃႇ။ ဢေႃႈၶႃႈ ဢွၼ်တၢင်းသုတ်းၵေႃႈ တေယွၼ်းတွင်ႈတၵ်ႉမႂ်ႇသုင် ၽူႈႁူမ်ႈသၼ်ႇၵၢၼ်ၵူႈၵေႃႉလႄႈ ၽူႈလႂ်ၽႅၼ်မႂ်ႇၶဝ်ၵူႈၵေႃႉၶႃႈ။ ၸိုဝ်ႈၶႃႈႁွင်ႉ ၸဝ်ႈၸွမ်သႅင် ၸႃႇတိမိူင်းၸၢင်ႇ ၸႄႈဝဵင်းမိူင်းသူႈ ၸူဝ်ႈၶၢဝ်းၵုင်းထဵပ်ႈၶႃႈ။ ၽူႈယိုၼ်ႈယၢင်ႇပၼ်တိတ်းတၢင်းၶႃႈ ႁႂ်ႈလႆႈမႃးထူပ်းၽွင်းၵၼ်ၼၼ်ႉ မွၼ်းၼႆႉၵေႃႈ ပဵၼ်ပေႃႈထိမ်းယႂ်ႇၶႃႈ ၸၢႆးလိၼ်ဝၼ်း တီႈဢၼ်ပိုင်ႈဝႆႉ ၸၼ်ႉမႅၼ်ႇၼေႇၸႃႇလႄႈ မီးလၢႆးလႆႈ 70,000 ဝၢတ်ႇ တေႃႇလိူၼ်ၼႆႉ တေလႆႈဝႃႈ ယိၼ်းၸူမ်းပေႃႈထိမ်းဝႆႉတႄႉၶႃႈၼေႃႈ။ တီႈပၼ်တိတ်းတၢင်းၶႃႈ ၼႂ်းဝၼ်းမိူဝ်ႈၼႆႉ သင်ၸိူဝ်ႉဝႃႈ ဢမ်ႇမီးပေႃႈထိမ်းမႃးပၼ်တိတ်းတၢင်းၶႃႈ ၼႂ်းဝၼ်းမိူဝ်ႈၼၼ်ႉၵေႃႈ တေဢမ်ႇမီးၶႃႈ ၼႂ်းဝၼ်းမိူဝ်ႈၼႆႉလႄႈ တေဢမ်ႇလႆႈမႃးႁူပ်ႉထူပ်းၵၼ်ၼၼ်ႉ မွၼ်းၼႆႉၶႃႈ။ ၼႆ ယိၼ်းၸူမ်းပႃး မႄႈထိမ်းယႂ်ႇ မီးၼမ်ႉၽူၼ်ၸႂ် တီႈဢၼ်ပိုင်ႈဝႆႉ ၸၼ်ႉဢႅၵ်ႉသီႇၶူႇတီႇ မီးလၢႆးလႆႈ 50,000 ဝၢတ်ႇ တေႃႇလိူၼ်ၼႆႉ ယိၼ်းၸူမ်းပႃး ၽူႈၵေႃႇတင်ႈႁွင်ႈၵၢၼ်ႁဝ်းၶႃႈ ၶုၼ်တွၵ်ႉတိူဝ်ႇ မၼ်းလႆႈဢွၼ်ႇၼႆႉ ယိၼ်းၸူမ်းပႃး ၽူႈၸတ်းၵၢၼ် CEO ၶုၼ်ၽီရဝတ်ႉ ငၢမ်းၽၼ်းၼိတ်ႉၶႃႈ။ ဢေႃႈၶႃႈ ယူႇတီႈသုၼ်ႇတူဝ်ၶႃႈ ၵေႃႉၼိုင်ႈၶႃႈၼေႃႈ။ မႃးယူႇမိူင်းထႆး ၶၢဝ်းတၢင်းႁိုင်ယဝ်ႉၶႃႈဢေႃႈ။ ဢမ်ႇဝႃႈတေပဵၼ် ၵၢၼ်လူင်းႁႅမ်း ၵၢၼ်လူင်းငၢၼ်း ၵၢၼ်ၵေႃႇသၢင်ႈ ၵၢၼ်တႃးသီႁဵတ်းမႃး ပေႃးတေႃႇပေႃးၸႂ်ႉၵေႃႈ ဢမ်ႇႁဵတ်းလႆႈတၢၼ်ႇပၼ်လႅၵ်ႈလၢႆႈၶႃႈၼေႃႈ။ ၵၢၼ်ပႃႈၸမ်လၢႆးလိူၼ်လၢႆးဝၼ်း ဢမ်ႇလီႁႃႉ ဢမ်ႇၸႂ်ႈၶႃႈၼေႃႈ။ မၼ်းလီဢေႃႈ လီၵူႈလွင်ႈဢေႃႈ လီတီႈဢၼ်ဝႃႈ မၼ်းလႆႈၸတ်းပၼ်ၶႃႈ ၵူႈဝၼ်းဝၼ်း ၵူၺ်းၵႃႈ မၼ်းသႃမၢတ်ႈသၢင်ႈပၼ် ၸတ်းပၼ်ၶႃႈၼႆလႄႈ လႆႈၼႆလႄႈ ၸင်ႇလႆႈသွၵ်ႈႁႃတိုဝ်ႉတၢင်းၶႃႈၼေႃႈ။ သွၵ်ႈႁႃတိုဝ်ႉတၢင်းယဝ်ႉ မႃးႁူပ်ႉထူပ်းၽွင်းၵၼ်ၼၼ်ႉ မေႃၵမ်းလဵဝ်ႁႃႉ ဢမ်ႇၸႂ်ႈၶႃႈ။ ယၢမ်ႈႁဵတ်းတၢင်ႇတီႈမႃးမိူၼ်ၵၼ် ပဵၼ်ၵၢၼ်သမၵ်ႉၶဝ် 300 ဢၼ်ၶႃႈၵေႃႈ ႁဵတ်းမႃးၶႃႈၼေႃႈ။ လႆႈႁဵတ်းမႃးၶႃႈ တင်း 2 ပီပၢႆၶႃႈဢေႃႈ။ ဢမ်ႇႁဵတ်းႁႂ်ႈၸတ်းပၼ်လႅၵ်ႈလၢႆႈၶႃႈၼေႃႈ။ ႁူင်းၵၢၼ်ပိူၼ်ႈဢမ်ႇလီႁႃႉ ဢမ်ႇထႅမ်ႁႃႉ ဢမ်ႇၸႂ်ႈၶႃႈၼေႃႈ။ ႁူင်းၵၢၼ်ပိူၼ်ႈလီ ၵူႈၸိူဝ်ႉၵူႈလွင်ႈၵေႃႈ ပိူဝ်ႈမၼ်းမႅၼ်ႈတီႈတၢင်းႁဝ်း ၸင်ႇလႆႈၵိုတ်းလိုဝ်ႈၶႃႈၼေႃႈ။ လႄႈ ဢမ်ႇဝႃႈတေပဵၼ်ၵၢၼ် ဢႅပ်ႉသပင်း ဢႅပ်ႉသီႇ ၶွင်ၼၼ်ႉၵေႃႈ ႁဵတ်းမႃးၶႃႈ တင်း 4 လိူၼ်ပၢႆၵေႃႈ ဢမ်ႇႁဵတ်းႁႂ်ႈၸတ်းပၼ်လႅၵ်ႈလၢႆႈၶႃႈၼေႃႈ။ ႁူင်းၵၢၼ်ပိူၼ်ႈဢမ်ႇလီႁႃႉ ဢမ်ႇၸႂ်ႈၶႃႈၼေႃႈ။ ႁူင်းၵၢၼ်ပိူၼ်ႈလီဢေႃႈ။ ၵူၺ်းၵႃႈ မၼ်းမႅၼ်ႈတီႈတၢင်းၶႃႈၼႆ ၸင်ႇလႆႈသွၵ်ႈတီႈတၢင်းယဝ်ႉ ၶဝ်ႈမႃးတီႈတိၵ်ႉတွၵ်ႉၶႃႈ မႃးဢၼ်ပေႃးတီႈဝႃႈလၢႆးသူတ်းဝႃႈ ႁဝ်းမႃးပဵၼ်တီႈၸၢႆႇ ၶႂ်ႈတီႈသိုဝ်ႉၵေႃႈ ႁဝ်းမီးသုၼ်ႇလႆႈပဵၼ် ၽူႈႁူမ်ႈသၼ်ၵၢၼ်သေ သင်လႆႈၸွမ်းႁူင်းၵၢၼ်ၼႆၶႃႈၼႆၵေႃႈ ပဵၼ်ဢၼ်သူၼ်ၸႂ်ၶႃႈၼေႃႈ။ ၸင်ႇတၵ်ႉႁႃပေႃႈထိမ်းမႃး ၼႂ်းဝၼ်းၼၼ်ႉၵမ်းလဵဝ်ၶႃႈၼေႃႈ။ ပေႃႈထိမ်းမႃးၶႃႈၵေႃႈ သူင်ႇၶႃႈၶဝ်ႈႁွင်ႈႁဵၼ်း မိူၼ်ၵူႈၵေႃႉၶဝ်ႈမႃးႁဵၼ်း ၼႂ်းဝၼ်းမိူဝ်ႈၼႆႉၼင်ႇၵဝ်ႇၶႃႈ။ ၶဝ်ႈႁဵၼ်းယဝ်ႉ ႁူႉပွင်ႇၸႂ်ဝႃႈ ႁူင်းၵၢၼ်မၼ်းၵေႃႈ မၼ်းၵိုမ်း ၶူဝ်းၶွင်မၼ်းၵေႃႈ ၶိုၵ်ႉၶႅမ်ႉမႃးလႄႈ တၢင်းသၢင်ႈငိုၼ်းၶဝ်မၼ်းၵေႃႈ ၶိုၵ်ႉတွၼ်းၼႃႇ ၸင်ႇလႆႈပိုတ်ႇၸႂ် ဢၼ်တိုဝ်ႉတၢင်းယဝ်ႉ သမၵ်ႉပဵၼ်ၽူႈႁူမ်ႈသၼ်ၵၢၼ်သေ ႁဵတ်းမႃးသၢင်ႈမႃး ၸွမ်းၽူႈၼမ်းလၢႆလၢႆၵေႃႉလႄႈ တေလႆႈဝႃႈ ယိၼ်းၸူမ်းတႄႉၶႃႈၼေႃႈ။ လႄႈ ႁဵတ်းမႃးၶႃႈ တင်းလိူၼ်ပၢႆၼႆႉၵေႃႈ ပိုင်ႈဝႆႉၸၼ်ႉလႄႈ သတၢင်းမီးလၢႆးလႆႈ 10,000 ဝၢတ်ႇၶိုၼ်ႈၼိူဝ် တေလႆႈဝႃႈ ယိၼ်းၸူမ်းပေႃႈထိမ်းမႃးတႄႉၼႃႇ တႄႉၶႃႈ တီႈဢၼ်ပိုတ်ႇတၢင်းၶႃႈ ပၼ်တိုဝ်ႉတၢင်းၶႃႈ ၼႂ်းဝၼ်းမိူဝ်ႈၼၼ်ႉတႄႉ လႆႈမႃးမီးၸၢတ်ႈပၢၼ်လီလီ မိူၼ်ၼႂ်းႁူင်းၵၢၼ်တၼ်းမေႃးၼႆႉၶႃႈ။ ယွၼ်ႉပိူဝ်ႈသင်လႄႈၶႃႈ မႃးလိူၵ်ႈႁဵတ်းႁူင်းၵၢၼ်တၼ်းမေႃး ဢွၼ်တၢင်းသုတ်း ႁဝ်းမႃးႁူႉၸၵ်းၵၼ် တင်းၸဝ်ႈၶွင်ႁူင်းၵၢၼ်ႁဝ်းၵၼ်ၶႃႈ။ ၸဝ်ႈၶွင်ႁူင်းၵၢၼ်ႁဝ်းၶႃႈ ၸိုဝ်ႈၶုၼ်တွၵ်ႉတိူဝ်ႇ မၼလၢႆးဢွၼ်ႇ ပဵၼ်ၼၵ်ႉထုရၵိတ်ႉလႄႈ ပဵၼ်တီႈဢွင်ႇမၢၼ်မႃး ၼမ်လိူဝ် 20 ပီ မီးသၢႆပၢၼ်ယၢဝ်းၵႆလႄႈ ပဵၼ်ၽူႈမၢၵ်ႈမီးၼမ်ၵႂႃႇႁဵင်လၢၼ်ႉ မီးၶူဝ်းၶွင်သုၼ်ႇတူဝ် ႁဵတ်းဢွၵ်ႇႁင်းၵူၺ်း ၼမ်ၵႂႃႇမဵဝ်းပွင်းပၢၵ်ႇမဵဝ်းပၢႆ ၶၢႆသူင်ႇဢွၵ်ႇတူဝ်ႈ ဢီႈသီႇ ၼမ်ၵႂႃႇ 13 ၸိုင်ႈမိူင်းယဝ်ႉၶႃႈ။ ယဝ်ႉၵေႃႈ မီးဝႂ်ႁပ်ႉၽွင်းလွင်ႈၶူဝ်းၶွင် ပဵၼ်တၢင်းၵၢၼ်သွင်ဝႂ် တႄႇသိုဝ်ႉၶၢႆၼႂ်းဢွၼ်ႊလၢႆႊလႄႈ တႄႇၵူဝ်းသၼႃးပိုၼ်ၽၢဝ်ႇ ၸိူင်ႉႁိုဝ်ၵေႃႈလႆႈ လႄႈ ထုၵ်ႇမႅၼ်ႈၸွမ်းပၵ်းပိူင်ၵူႈလွင်ႈလႄႈ ၸဝ်ႈၶွင်ႁူင်းၵၢၼ်ႁဝ်းၶႃႈၼႆႉ ပဵၼ်ၵူၼ်းၵတ်ႉၵူၼ်းၶႅၼ်ႇ ပဵၼ်ၵူၼ်းပိင်ႇၺႃႇယႂ်ႇၵေႃႉၼိုင်ႈလႄႈ လႆႈႁပ်ႉပႃးရၢင်းဝၼ်းဢၼ်ယိင်ႈယႂ်ႇ တီႈရၢင်းဝၼ်းႁဝ်းဝႃႈ ရၢင်းဝၼ်းၸတုလူင် လႆႈႁပ်ႉသွၼ်ႉၵၼ် 2 ပီၵမ်းသေၶႃႈဢေႃႈ။ ဢွၼ်တၢင်းၸဝ်ႈၶွင်ႁူင်းၵၢၼ်ႁဝ်းၶႃႈၼႆႉ ပႆႇမႃးပိုတ်ႇႁူင်းၵၢၼ်တၼ်းမေႃးၼႆႉ ၸဝ်ႈၶွင်ႁူင်းၵၢၼ်ႁဝ်းၶႃႈ လႆႈမီးႁူင်းၵၢၼ်တီႈပိုတ်ႇမႃးဝႆႉယဝ်ႉ ဢွၼ်တၢင်းႁႃႁူင်းၵၢၼ်မၼ်ႈၵိုမ်းႁိုဝ်ၼၼ်ႉမႃး 20 ပီလႄႈ ၶဝ်ႈတၢင်းၸိုဝ်ႈမိူင်းဢႃႇသီႇယၢၼ်ႇ ပဵၼ်တၢင်းၵၢၼ်။ ဢွၼ်တၢင်းႁဝ်းမႃးႁဵၼ်းႁူႉၵႂႃႇၸွမ်းၵၼ်ဝႃႈ ၼႂ်းႁႃႁူင်းၵၢၼ်ၼႆႉ ပဵၼ်ႁူင်းၵၢၼ်သင်လၢႆလၢႆၼႆၶႃႈ။ ၼႂ်းၶေႃႈလီၵဝ်ႈၶေႃႈၵၼ်ၼၼ်ႉမွၵ်ႈၶႃႈ။ မီးၶေႃႈလီၵဝ်ႈၶေႃႈယဝ်ႉသေဢမ်ႇၵႃး မီးပႃးပၵ်းပိူင်ၸဵတ်းၶေႃႈထႅင်ႈၵွၼ်ႇၶႃႈ။ ႁူင်းၵၢၼ်ဢၼ်လႂ်ၵေႃႈယဝ်ႉ သင်ၸိူဝ်ႉဝႃႈ မီးပၵ်းပိူင် ပေႃးၼႆၸိုင် မၼ်းတိုၼ်းဢမ်ႇမၼ်ႈၵိုမ်းလႄႈ တိုၼ်းဢမ်ႇယူႇႁိုင်လႆႈ တေၸၢင်ႈမီးၵၢၼ်ၵိၼ်ၸိၵ်းတွၵ်ႇၸွၵ်းၼႆၵၼ်ၸိူဝ်းၼႆႉၶႃႈ။ ႁဝ်းမႃးထွမ်ႇၵႂႃႇၸွမ်းၵၼ် ပၵ်းပိူင်ႁူင်းၵၢၼ်ၼၼ်ႉမွၵ်ႈၸဵတ်းၶေႃႈၶႃႈ။ ပၵ်းပိူင်ၶေႃႈၼိုင်ႈ ႁၢမ်ႈသေႃႇသူၼ်းၼိမ်ၵူၼ်းၵၼ်။ ပၵ်းပိူင်ၶေႃႈသွင် ႁၢမ်ႈသေႃႇသူၼ်းၵူၼ်းၸုမ်းပိူၼ်ႈ ၶဝ်ႈႁူမ်ႈၸုမ်းႁဝ်း။ ႁၢမ်ႈသေႃႇသူၼ်းၵူၼ်းၸုမ်းပိူၼ်ႈ ၶဝ်ႈႁူမ်ႈၸုမ်းႁဝ်းၼႆႉ မၢႆထိုင် မိူၼ်ၼင်ႇႁဝ်းၶႃႈ ၵႂႃႇပၼ်တီႈတၢင်းၶႃႈၼေႃႈ။ ၺႃးၵူၼ်းဢၼ်ႁဵတ်းသၢင်ႈႁူင်းၵၢၼ်ၼၼ်ႉ မွၵ်ႈၼင်ႇၵၼ်ယဝ်ႉၵေႃႈ သမၵ်ႉပဵၼ်ၽူႈႁူမ်ႈသၼႃႇၵၢၼ်ယဝ်ႉ ပေႃးၼႆၸိုင် ႁၢမ်ႈၵႂႃႇသေႃႇသူၼ်းၶဝ်မႃးႁူမ်ႈၸွမ်းၵၼ်ၼႃႇ။ ၵွပ်ႈပိူဝ်ႈႁဝ်းပဵၼ်ႁူင်းၵၢၼ်ၼၼ်ႉ မွၵ်ႈလဵဝ်ၵၼ်။ သင်ၸိူဝ်ႉဝႃႈပဵၼ်ပီႈၼွင်ႉတႆးႁဝ်း ဢမ်ႇဝႃႈၸၢဝ်းၶိူဝ်းလႂ်ၵေႃႈယဝ်ႉ ယၢမ်ႈႁဵတ်းတၢင်ႇပလႅၼ်း တၢင်ႇႁူင်းၵၢၼ်တၢင်ႇတီႈမႃး ပေႃးၼႆၸိုင် ၶႂ်ႈၶိုၼ်းမႃးႁူမ်ႈသၼႃႇၵၢၼ်ၸွမ်းႁဝ်း ၼႄႉၼမ်းႁႂ်ႈၶဝ်မႃး ပဵၼ်ၽူႈႁူမ်ႈသၼႃႇၵၢၼ်ၸွမ်းႁဝ်းလႆႈၶႃႈ။ ပၵ်းပိူင်ၶေႃႈသၢမ် ႁၢမ်ႈသေႃႇသူၼ်းၵူၼ်းတီႈဢမ်ႇသူၼ်ၸႂ်လႄႈ ဢႃႇယုပႆႇတဵမ် 18 ၶဝ်ႈႁူမ်ႈ။ ၼႂ်းမိူင်းထႆးၼႆႉ ဢၼ်ပဵၼ်ၵူၼ်းထႆးၶဝ်ၼႆႉ ၵွပ်ႈပိူဝ်ႈမၼ်းမီးပၵ်းပိူင်ဝႆႉဝႃႈ ၵူၼ်းတီႈဢႃႇယုပႆႇတဵမ် 18 ဢမ်ႇမီးသုၼ်ႇလႆႈသၼႃႇၵၢၼ်ပႃးမိူဝ်ႈမီးပဵၼ်ၶွင်တူဝ်ၸဝ်ႈၵဝ်ႇၼႆလႄႈ ၵွပ်ႈပိူဝ်ႈမၼ်းၽွင်း တိုၵ်ႉၶိုၼ်ႈႁဵၼ်းႁႃတၢင်းႁူႉပိင်ႇၺႃႇၼႆၶႃႈ။ သင်ၸိူဝ်ႉဝႃႈပဵၼ်ၵူၼ်းမိူင်းႁူမ်ႈတုမ်မိူင်းမၢၼ်ႈႁဝ်း ပေႃးၼႆၸိုင် ဢႃႇယုပႆႇတဵမ် 18 ၵေႃႈ ၵႃႈသူၼ်ၸႂ် ၶႂ်ႈသၼႃႇၵၢၼ်ပႃးမိူဝ်ႈမီးပဵၼ်ၶွင်တူဝ်ၸဝ်ႈၵဝ်ႇ ပေႃးၼႆၸိုင် ၼႄႉၼမ်းႁႂ်ႈဢဝ်မၢႆၽၢင် ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းၸဝ်ႈၵဝ်ႇသေ မႃးသမၵ်ႉပဵၼ်ၽူႈႁူမ်ႈသၼႃႇၵၢၼ် ၸွမ်းႁူင်းၵၢၼ်ၼၼ်ႉမွၵ်ႈလႆႈၶႃႈ။ ပၵ်းပိူင်ၶေႃႈသီႇ ႁၢမ်ႈၶၢႆၵႃႈၶၼ်ၶူဝ်းၶွင်ၼမ်သေ ၵႃႈၶၼ်ၶၢင်ႈၶွင်။ ပၵ်းပိူင်ၶေႃႈႁႃႈ ႁၢမ်ႈၶၢႆၵႃႈၶၼ်ၶူဝ်းၶွင် ဢေႇသေၵႃႈၶၼ်ၽူႈၶဝ်ႈႁူမ်ႈ။ ပၵ်းပိူင်ၶေႃႈႁူၵ်း ႁူဝ်ၼႃႈသပ်းလႅင်း ၼႄလွင်ႈသင်ၵေႃႈ တေလႆႈသူင်ႇမႅၼ်ႈၸွမ်းၼၼ်ႉၵူၺ်း။ ပၵ်းပိူင်ၶေႃႈၸဵတ်း ႁၢမ်ႈလၢတ်ႈလွင်ႈႁူင်းၵၢၼ် ဢမ်ႇၸီႉဢမ်ႇၸႂ်ႈဢေႃႈၶႃႈ။ ၽႂ်ႁဵတ်းၸွမ်းလႆႈ ပၵ်းပိူင်ၸဵတ်းၶေႃႈၼႆႉၵေႃႈ ၵူတ်းမၢႆလဵၵ်ႈ 77 ၼႆႉ မႃးပၼ်ၼမ်ၼမ်ၶႃႈ။ ႁႂ်ႈပဵၼ်ၵၢၼ်တူၵ်းမိုဝ်းပၼ် ၶေႃႈႁၢမ်ႈပၵ်းပိူင်ႁူင်းၵၢၼ်ၼၼ်ႉ မွၵ်ႈၶႃႈ ၸဵတ်းၶေႃႈၶႃႈၼေႃႈ။ မီးၶေႃႈႁၢမ်ႈပၵ်းပိူင်ယဝ်ႉသေဢမ်ႇၵႃး မီးပႃးၽူႈၸတ်းၵၢၼ် CEO ၸီႇၶုၼ်ၽိလဝတ်ႉ ငၢမ်းၽၼိတ်ႉ ၸီႇလဵၼ်မၼ်းၸၢႆး ႁွင်ႉဝႃႈ PMTV ပဵၼ်ၽူႈၵွၼ်ႇဢွင်ႇမၢၼ်မႃး ၼႂ်းၼႃႈၵၢၼ်ၶိူဝ်းၶၢႆလႄႈ မီးလွင်ႈတူဝ်ထူပ်း ၼႂ်းၼႃႈၵၢၼ်ၶိူဝ်းၶၢႆ မႃးႁိုင်ၵႂႃႇ 30 ပီယဝ်ႉလႄႈ မၼ်းၸၢႆးၼႆႉၶႃႈ သႂ်ႇၸႂ်တူၺ်းထိုင် ၽူႈၶဝ်ႈႁူမ်ႈလႄႈ ၼင်ႇၶိုၵ်ႉတွၼ်း ဢမ်ႇဝႄႈၼႃႈလဵၵ်ႉၼႃႈယႂ်ႇ ဢမ်ႇဝႃႈၵူႈၵေႃႉ တေပဵၼ်ၸၢဝ်းၶိူဝ်းလႂ်ၵေႃႈယဝ်ႉ မၼ်းၸၢႆးၼႆႉ ယိၼ်းလီႁပ်ႉတွၼ်ႈ ၼင်ႇမၼ်းၸၢႆးၶႃႈဢေႃႈ။ ႁူင်းၵၢၼ်လႅၼ်ႈမွတ်ႉ တေပိုတ်ႇမႃး ၼႂ်းၶၢဝ်းတၢင်း 2 ပီပၢႆၵူၺ်း မီးၽူႈၶဝ်ႈႁူမ်ႈ ၼမ်ၵႂႃႇ ႁူဝ်မိုၼ်ႇႁူဝ်သႅၼ်လႃႉႁၢတ်ႇ ယဝ်ႉသေဢမ်ႇၵႃး ပွင်တေၸႃႉပိုတ်ႇမႃး ၼႂ်း 10 လိူၼ်ၼၼ်ႉ လႆႈၽႄတိူၼ်း ပိုတ်ႇႁူင်းၵၢၼ်ၵႂႃႇယဝ်ႉ သီႇၸိုင်ႈမိူင်းၵမ်းသီႇၶႃႈ။ ႁဝ်းၶိုၼ်းမႃးတူၺ်းၸွမ်းၵၼ်ဝႃႈ ၼႂ်းသီႇၸိုင်ႈမိူင်းၼႆႉ ပဵၼ်မိူင်းသင်လၢႆလၢႆၼႆၶႃႈ။ မိူင်းထီႉၼိုင်ႈ ပဵၼ်မိူင်းထႆး ႁူင်းၵၢၼ်ယႂ်ႇ တင်ႈဝႆႉတီႈ လၢၼ်ႉၽၢဝ်း 101 သွႆး 39 ပဵၼ်တိုၵ်းသီၶၢဝ် ၼိုင်ႈၸၼ်ႉလႄႈ ၵွၼ်ႈယႂ်ႇၶိုၵ်ႉတွၼ်း သမ်ႉမီးမုၵ်ႉၸုမ်းတၢင်ႇႁူင်းၵၢၼ် ဢွၼ်ၵၼ်ၶၢႆႉၶဝ်ႈမႃး ႁူမ်ႈၸွမ်းႁူင်းၵၢၼ်လႅၼ်ႈမေႃးၶႃႈၼႆႉ တင်းၼမ်တင်းလၢႆလႄႈ လႆႈၵမ်းသိုဝ်ႈဝႃႈ ႁူင်းၵၢၼ်လႅၼ်ႈမေႃးၶႃႈၼႆႉ မၼ်ႈၵိုမ်းလႄႈ ၶိုၵ်ႉတွၼ်းၶႃႈဢေႃႈ။ ၵူႈၵေႃႉဢၼ်ၶဝ်ႈမႃးႁဵၼ်းၼႂ်းဝၼ်းမိူဝ်ႈၼႆႉ မႃးၵူႈၵေႃႉ တေပဵၼ်ၸၢဝ်းၶိူဝ်းလႂ်ၵေႃႈယဝ်ႉ မႃးသမၵ်ႉပဵၼ်ၽူႈႁူမ်ႈသၼႃႇၵၢၼ် ၸွမ်းႁူင်းၵၢၼ်လႅၼ်ႈမေႃးလႆႈၶႃႈ။ ႁဝ်းယူႇၼႂ်းမိူင်းထႆး ႁဝ်းၵေႃႈႁပ်ႉၶူဝ်းၶွင်ၼႂ်းမိူင်းထႆး ၸၢႆႇငိုၼ်းပဵၼ်ငိုၼ်းထႆးၵမ်းသိုဝ်ႈၶႃႈ။ မိူင်းထီႉသွင် ပဵၼ်မိူင်းလၢဝ်း မီးတႄႉၵေႃႈလၢဝ်း မီးပီႈၼွင်ႉၼႂ်းမိူင်းလၢဝ်း ဢွၼ်ၶဝ်မႃးႁဵတ်းၸွမ်း ႁူင်းၵၢၼ်လႅၼ်ႈမေႃးလႆႈ ယူႇမိူင်းလၢဝ်း ႁပ်ႉၶူဝ်းၶွင်ၼႂ်းမိူင်းလၢဝ်း ၸၢႆႇငိုၼ်းပဵၼ်ငိုၼ်းလၢဝ်းၵမ်းသိုဝ်ႈၶႃႈ။ မိူင်းထီႉသၢမ် ပဵၼ်မိူင်းမလေးသျႃး မီးတႄႉၵေႃႈမလေးသျႃး မီးပီႈၼွင်ႉၼႂ်းမိူင်းမလေးသျႃး ဢွၼ်ၶဝ်မႃးႁဵတ်းၸွမ်း ႁူင်းၵၢၼ်လႅၼ်ႈမေႃးလႆႈ ယူႇမိူင်းမလေးသျႃး ႁပ်ႉၶူဝ်းၶွင်ၼႂ်းမိူင်းမလေးသျႃး ၸၢႆႇငိုၼ်းပဵၼ်ငိုၼ်းမလေးသျႃးၵမ်းသိုဝ်ႈၶႃႈ။ မိူင်းထီႉသီႇ ပဵၼ်မိူင်းၵမ်ႇပူးၶျႃး မီးတႄႉၵေႃႈၵမ်ႇပူးၶျႃး မီးပီႈၼွင်ႉၼႂ်းမိူင်းၵမ်ႇပူးၶျႃး ဢွၼ်ၶဝ်မႃးႁဵတ်းသၢင်ႈၸွမ်းႁူင်းၵၢၼ်လႅၼ်ႈမေႃးလႆႈၶႃႈ။ ယူႇမိူင်းၵမ်ႇပူးၶျႃးသေ ႁပ်ႉၶူဝ်းၶွင်ၼႂ်းမိူင်းၵမ်ႇပူးၶျႃး ၸၢႆႇငိုၼ်းပဵၼ်ငိုၼ်းၵမ်ႇပူးၶျႃးၵမ်းသိုဝ်ႈၶႃႈဢေႃႈ။ ၼႆႉပဵၼ်လွင်ႈမၼ်ႈၵိုမ်း ႁူင်းၵၢၼ်လႅၼ်ႈမေႃး တေပိုတ်ႇမႃးၼႂ်းၶၢဝ်းတၢင်း 10 လိူၼ် လႆႈၽႄတိူၼ်းၵႂႃႇ သီႇၸိုင်ႈမိူင်းၼႆႉၶႃႈ။ ယဝ်ႉၼႆသေဢမ်ႇၵႃး တေပိုတ်ႇထႅင်ႈယဝ်ႉ သွင်ၸိုင်ႈမိူင်းၼၼ်ႉၵေႃႈ ပဵၼ်မိူင်းမၢၼ်ႈလႄႈ မိူင်းဝႅတ်ႉၼၢမ်းၼႆၶႃႈ။ ဢွၼ်တၢင်းသုတ်းၵေႃႈ တေမိူဝ်းပိုတ်ႇပၼ်ၼႂ်းမိူင်းဝႅတ်ႉၼၢမ်းၵွၼ်ႇၶႃႈၼေႃႈ။ မိူင်းမၢၼ်ႈၼေႃႈ တႄႉၵေႃႈ ပႆႇပဵၼ်မိူဝ်းပိုတ်ႇ ၵွပ်ႈပိူဝ်ႈငဝ်းလၢႆးပႆႇၼိမ်သဝ်းၼႆၶႃႈလႄႈ ဢမ်ႇပႆႇပဵၼ်မိူဝ်းပိုတ်ႇၼႆသေတႃႉၵေႃႈ ႁဝ်းသႃမၢတ်ႈသၢင်ႈလႆႈၶႃႈ။ ႁဝ်းတူဝ်ႁဝ်းယူႇဝႆႉၼႂ်းမိူင်းမၢၼ်ႈ ၼႂ်းမိူင်းတႆးသေ ႁဝ်းဢွၼ်တိတ်းတင်ႈဝႆႉ ႁဝ်းမၢႆၽၢင်မၢတ်ႈပွင်တိၼ် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၸဝ်ႈၵဝ်ႇသေ မႃးသမၵ်ႉပဵၼ်ၽူႈႁူမ်ႈသၼႃႇၵၢၼ် ၸွမ်းႁူင်းၵၢၼ်လႅၼ်ႈမေႃးလႆႈၶႃႈ။ သင်ၸိူဝ်ႉဝႃႈ ႁူင်းၵၢၼ်လႅၼ်ႈမေႃး မိူဝ်းပိုတ်ႇပၼ်ၼႂ်းမိူင်းမၢၼ်ႈယဝ်ႉ ပေႃးၼႆၸိုင် ႁဝ်းသႃမၢတ်ႈသၢင်ႈၼႂ်းမိူင်းမၢၼ်ႈသေ ႁပ်ႉၶူဝ်းၶွင်ၼႂ်းမိူင်းမၢၼ်ႈ ႁပ်ႉငိုၼ်းပဵၼ်ငိုၼ်းၸၢတ်ႈငိုၼ်းမၢၼ်ႈၵမ်းသိုဝ်ႈၶႃႈဢေႃႈ။ ယဝ်ႉၼႆ ဢမ်ႇပႆႇပေႃးတေပိုတ်ႇတူဝ်ႈလူဝ်ႇ ဢီႈသီႇၵူႈၸိုင်ႈမိူင်း ၼင်ႇႁိုဝ်ပီႈၼွင်ႉၵူႈၸၢဝ်းၶိူဝ်း ပေႃးတေႁဵတ်း တေလႆႈႁဵတ်းသၢင်ႈႁႃငိုၼ်းလႆႈငၢႆႈ ပွင်ႇၸႂ်ငၢၼ်းၼၼ်ႉ ႁူင်းၵၢၼ်လႅၼ်ႈမေႃးၶႃႈၼႆႉ လႆႈႁဵတ်းဢွၵ်ႇမႃးပၼ်ပပ်ႉလိၵ်ႈ ပိၼ်ႇၽႃႇသႃႇ ပိၼ်ႇဝႆႉပၼ်ယဝ်ႉ ႁူၵ်းသႃႇ မီးဝႆႉပဵၼ် ပၼ်ပိၼ်ႇၽႃႇသႃႇထႆး လၢဝ်း မလေးသျႃး ၵမ်ႇပူးၶျႃး မၢၼ်ႈ တႆး ၸိူဝ်းၼႆႉတႄႉၵေႃႈလႄႈ မိူဝ်းၼႃႈၵေႃႈ တေပိၼ်ႇၽႃႇသႃႇပၼ်ထႅင်ႈလၢႆလၢႆၸၢဝ်းၶိူဝ်း ႁႂ်ႈႁဝ်းၶဝ်ႈၵႂႃႇၶူၼ်ႉႁႃၼႂ်းဢႅပ်ႉၶူမ်း ဢမ်ႇၼၼ် ၼႂ်းၵူးၵိူဝ်ႇလႄႈၵမ်းသိုဝ်ႈၶႃႈ။ လိူဝ်သေၼၼ်ႉဢမ်ႇၵႃး ၼင်ႇႁိုဝ်ပေႃးတေလႆႈႁူႉဝႃႈ ငိုၼ်းၶဝ်ႈၵႃႈႁိုဝ် လႆႈငိုၼ်းၼင်ႇႁိုဝ် ၸိူဝ်းၼႆႉတႄႉၵႂႃႇသေ ႁူင်းၵၢၼ်လႅၼ်ႈမေႃးၶႃႈၼႆႉ လႆႈႁဵတ်းဢွၵ်ႇမႃးပၼ်ဝႅပ်ႉသၢႆႉ ၸွႆႈလိူဝ် တီႈပဵၼ်ၶိူင်ႈမိုဝ်းၶႃႈဢေႃႈ။ ဝႅပ်ႉသၢႆႉႁူင်းၵၢၼ်လႅၼ်ႈမေႃးၶႃႈၼႆႉ ဢမ်ႇၸႂ်ႈဝႅပ်ႉသၢႆႉထမ်ႇမတႃႇၶႃႈ၊ ဢမ်ႇမိူၼ်ဝႅပ်ႉသၢႆႉတႃႇႁူင်းၵၢၼ်ၶႃႈၼႃႇ။ ယွၼ်ႉဝႃႈ ဝႅပ်ႉသၢႆႉႁူင်းၵၢၼ်ၼၼ်ႉ မိူဝ်ႈၶၢဝ်းၼႆႉ ပဵၼ်ဝႆႉဝႅပ်ႉသၢႆႉ တီႈဢၼ်မီးၽႃႇသႃႇပိၼ်ႇဝႆႉ ပဵၼ်ၼႂ်းဝႅပ်ႉသၢႆႉၼႆႉ ပဵၼ်တၢင်းၵၢၼ်ယဝ်ႉ ႁူၵ်းၽႃႇသႃႇ။ ၼၼ်ႉၵေႃႈ ပဵၼ်ၽႃႇသႃႇထႆး လၢဝ်း မလေးသျႃး ၵမ်ႇပူးၶျႃး မၢၼ်ႈ။ ဢၼ်လွင်ႈယႂ်ႇတီႈသုတ်းၵေႃႈ ပဵၼ်ၽႃႇသႃႇပီႈၼွင်ႉတႆးႁဝ်းၼၼ်ႉၶႃႈၼႃႈ။ လၢတ်ႈလႆႈၵမ်းသိုဝ်ႈဝႃႈ ဝႅပ်ႉသၢႆႉႁူင်းၵၢၼ်ၼၼ်ႉ မိူဝ်ႈၶၢဝ်းၼႆႉ ပဵၼ်ဝႆႉဝႅပ်ႉသၢႆႉ တီႈဢၼ်မီးပႃးလိၵ်ႈတႆး။ ဢမ်ႇမီးႁူင်းၵၢၼ်တီႈလႂ် တီႈပိၼ်ႇပၼ်လိၵ်ႈတႆး ၼႂ်းဝႅပ်ႉသၢႆႉလႄႈ သေႁူင်းၵၢၼ်လႅတ်းမေႃးၼႆႉ။ ယွၼ်ႉၼၼ် ႁဝ်းလူဝ်ႇလႆႈလူင်းမိုဝ်းႁဵတ်းၼႂ်းႁူင်းၵၢၼ်လႅတ်းမေႃး ယွၼ်ႉႁူင်းၵၢၼ်လႅတ်းမေႃးၼႆႉ ႁၼ်ထိုင်ၸိူဝ်ႉၶိူဝ်းတႆးႁဝ်းပဵၼ်ယႂ်ႇ ႁၼ်ထိုင်လိၵ်ႈတႆးပဵၼ်ယႂ်ႇ ဢမ်ႇဝႃႈၵူႈၵေႃႉ တေပဵၼ်ၸၢဝ်းၶိူဝ်းလႂ်ၵေႃႈယဝ်ႉ မႃးသမၵ်ႉပဵၼ်ၽူႈႁူမ်ႈသၼႃႇၵၢၼ် ၸွမ်းႁူင်းၵၢၼ်လႅတ်းမေႃးလႆႈၶႃႈ။ ယွၼ်ႉႁူင်းၵၢၼ်လႅတ်းမေႃးၼႆႉ မႅင်ႇပၼ်ၼမ်သေလွင်ႈဢမၢၼ်ၶႃႈ။ ဢေႃႈၶႃႈ ဢေႃႈၶႃႈၼေႃႈ။ ႁူင်းၵၢၼ်ၼႆႉ မၼ်းၵိုမ်းၼိုင် ၶိုၵ်ႉၶႅမ်ႉၼိုင် ၶိုၵ်ႉတွၼ်းၼိုင် ဢွၼ်ၵၼ်လဵပ်ႈႁဵၼ်းၵႂႃႇယဝ်ႉၼႆၶႃႈၼႃႈ။ ယူႇတီႈသုၼ်ႇတူဝ်ၶႃႈၵေႃႉၼိုင်ႈၶႃႈၼႃႈ။ ဢမ်ႇမေႃလိၵ်ႈထႆး ဢမ်ႇမေႃလိၵ်ႈဢင်းၵိတ်ႉ ဢမ်ႇမေႃလိၵ်ႈတၢင်ႇၸၢဝ်းၶိူဝ်းၶႃႈၼႃႈ။ မေႃလိၵ်ႈတႆးၵူၺ်းၶႃႈၼေႃႈ။ လိၵ်ႈတၢင်ႇၸၢဝ်းၶိူဝ်းၼႆႉ ဢၼ်ဢမ်ႇဢွၵ်ႇတႅမ်ႈဢမ်ႇပဵၼ် တႄႇဝႃႈ ၵၢမ်ႇလီတီႈမႃးႁူပ်ႉထူပ်းႁူင်းၵၢၼ်ၼၼ်ႉ မေႃတေမီးပၼ်လိၵ်ႈတႆးၵႂႃႇ ၵူႈၸိူဝ်ႉၵူႈလွင်ႈ ဢမ်ႇဝႃႈတေပဵၼ် ဢီးပုၵ်ႉ ပႄႇၽႃႇသႃႇ လွင်ႈဝႅပ်ႉသၢႆႉ လွင်ႈႁူင်းၵၢၼ် လွင်ႈငိုၼ်းၶဝ်ႈ လွင်ႈၶူဝ်းၶွင်ၼၼ်ႉ ပဵၼ်လိၵ်ႈတႆးၵႂႃႇ ပေႃးၸွတ်ႇပေႃးၸဵတ်းၼႆ တေဝႃႈ ယိၼ်းၸူမ်းတူဝ်ၸဝ်ႈၵဝ်ႇ တီႈဢဝ်တိုဝ်ႉတၢင်း ၼႂ်းဝၼ်းမိူဝ်ႈၼၼ်ႉသေ မႃးႁူပ်ႉထူပ်းႁူင်းၵၢၼ်ၼၼ်ႉ မေႃၶႃႈ။ ဢေႃႈၶႃႈ ယူႇတီႈသုၼ်ႇတူဝ်ၶႃႈၵေႃႉၼိုင်ႈၵေႃႈ တဵမ်ၸႂ်ၶႃႈ ယၢမ်းယွၼ်းဢမျၢတ်ႈပၼ် MC သဵင်ဝၢၼ်ၼေႃႈ ၶိုၼ်းယူႇၶႃႈ။